ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ တေမႃးဢဝ်ႁူဝ်ၶေႃႈ ဢၼ်လႆႈၸိုဝ်ႈဝႃႈ ဢၵျူဝ်းလူၼမ်ႉ 10 ပႃးၼႆႉသေ တေမႃးလၢတ်ႈၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ၶဝ်ႈၼမ်ႉတၢင်းၵိၼ် ဢၼ်ဝႃႈၼၼ်ႉ ၽႂ်ၵေႃႈဢမ်ႇယၢတ်ႇလွတ်ႈလႆႈၼႆၶႃႈၼေႃႈ။ လႆႈၵိၼ်လႆႈၸႂ်ႉ ႁင်းၽႂ်မၼ်းယူႇ ဢမ်ႇမီးဢမ်ႇပဵၼ် ဢမ်ႇၵတ်းယဵၼ်လႆႈၼႆၶႃႈၼေႃႈ။ မၢင်ပွၵ်ႈ ၸၢပ်ႈၵႂၢမ်းၼႄဝႃႈ တူဝ်ႁဝ်းၵတ်းယဵၼ်ပိူဝ်ႈၼမ်ႉ ၸႂ်သမ်ႉၵတ်းယဵၼ်ပိူဝ်ႈတြႃး ဝႃႈၼႆၶႃႈယဝ်ႉ။ ပေႃးထွမ်ႇတူၺ်း ၵူၼ်းၶဝ်ၵမ်ႈၽွင်ႈဝႃႈ ၼမ်ႉၼႆႉ ၶႅၼ်းၶိုၵ်ႉ ဢယေးယႂ်ႇဝႆႉၵွၼ်ႇၼႆၶႃႈၼေႃႈ။ ဢမ်ႇလႆႈၵိၼ်ၶဝ်ႈ 7 ဝၼ်းၼႆႉ ယူႇလႆႈယူႇ၊ ပေႃးဢမ်ႇလႆႈၵိၼ်ၼမ်ႉ ယူႇလႆႈၸူဝ်ႈၶၢဝ်းၼႆႉၼိုင်ႈၵူၺ်းၼႆၶႃႈ။ ၵူၺ်းၼၼ်ႉ ၶၢမ်ႇႁိုင်တႄႉၵေႃႈ မီးယူႇၼင်ႇၵဝ်ႇ။ ႁၼ်ၼႂ်းလိၵ်ႈပိုၼ်ၶၢဝ်ႇပွၵ်ႈၼိုင်ႈၶႃႈၼေႃႈ။ ႁိူၼ်းတိုၵ်းပၢင်တဵင်ႇၵူၼ်းလႄႈ မီးၵူၼ်းၵေႃႉၼိုင်ႈ ႁိုင် 10 ဝၼ်းၵွၼ်ႇ ၸင်ႇယႃႉတူၺ်းႁၼ်မႅၼ်ႈမၼ်း မီးယူႇၼႂ်းဢုၵ်ႉလုၵ်းတီႈၼိုင်ႈ ဢမ်ႇတၼ်းတၢႆ ယႃၶိုၼ်းသေႁၢႆၼႆၶႃႈ။ တေလႆႈဝႃႈ ၵၢမ်ႇၽႂ်ၵၢမ်ႇမၼ်းၼႆၵေႃႈ ဝႃႈၼင်ႇၵဝ်ႇၶႃႈၼေႃႈ။ ဢၵျူဝ်းၽွၼ်းလီ လွင်ႈလူၼမ်ႉၼၼ်ႉ မီးယူႇ 10 ပႃးၼႆၶႃႈ။ ပေႃးလႆႈလူၼမ်ႉၵိၼ်ၼမ်ႉၸႂ်ႉၼႆၸိုင် ၼိုင်ႈ တေလႆႈဢသၢၵ်ႈယၢဝ်း၊ သွင် တေမီးႁၢင်ႈလီၽၢင်ငၢမ်း၊ သၢမ် တေလႆႈၶျၢမ်းသႃႇတူဝ်ၸႂ်၊ သီႇ တေမီးဢဵၼ်ႁႅင်းယႂ်ႇ၊ ႁႃႈ တေမီးၺၢၼ်ႇပိင်ႇၺႃႇလီ၊ ႁူၵ်း တေမီးတူဝ်ၶိင်း မူတ်းမူတ်းသႂ်သႂ်၊ ၸဵတ်း တေမီးၸိုဝ်ႈသဵင် လိုဝ်းလင်ၽၢႆႇတၢင်းလီ၊ ပႅတ်ႇ မီးလုၵ်ႈၼွင်ႉတပႄးၼမ်၊ ၵဝ်ႈ တေမီးတူဝ်ၸႂ်လႅတ်းသႅဝ်း တုင်ႉၼိုင်ၶၼ်ဝႆး ဢမ်ႇၼိုၵ်းဢမ်ႇထိူင်း၊ 10 ဢၼ်ၶႂ်ႈၵိၼ်ၶႂ်ႈသူတ်ႉ ဢၼ်ၶႂ်ႈၵိၼ်ၼႃႇလႄႈ ဢမ်ႇလႆႈၵိၼ်ၼၼ်ႉ ဢမ်ႇပဵၼ်သေ တေလႆႈၵိၼ်လႆႈသူတ်ႉ မုၼ်ၸႂ်ယူႇၼၼ်ႉယဝ်ႉ။ ဢေႃႈၶႃႈၼေႃႈ ဢၵျူဝ်းလွင်ႈလႆႈလူၼမ်ႉၼၼ်ႉ မီးယူႇ 10 ပႃး 10 မဵဝ်းၼႆၶႃႈၼေႃႈ။ ဢၵျူဝ်းလွင်ႈလႆႈလူၶဝ်ႈသွမ်းၽၵ်းသွမ်းသမ်ႉ မီးႁႃႈပႃး ႁႃႈမဵဝ်းၼႆၶႃႈ။ ပီႈၼွင်ႉၶဝ် ၸိူဝ်းၸၢၼ်ႈလႆႈလူၶဝ်ႈသွမ်းၽၵ်းသွမ်းသမ်ႉ တေဝူၼ်ႉဝႃႈ ႁဝ်းလူၶဝ်ႈသွမ်းၽၵ်းသွမ်းသမ်ႉ လႆႈဢၵျူဝ်းၽွၼ်းလီမၼ်း ႁႃႈပႃးၵူၺ်းၼႆၶႃႈၼေႃႈ။ ၵူဝ်ပီႈၼွင်ႉၶဝ်ဝႃႈၼၼ်လႄႈ ၵူဝ်ပီႈၼွင်ႉၶဝ်ဝႃႈ ႁဝ်းၵၢၼ်ႉထုၵ်ႇဢလၢင်း သိုဝ်ႉယၢပ်ႇႁဵတ်းယၢပ်ႇႁႃယၢပ်ႇ လႆႈတူမ်ႈလႆႈႁုင် ပဵၼ်တႄႉပဵၼ်ဝႃႈသေ ၸင်ႇလႆႈၵၢပ်ႈလႆႈလူ ဢၵျူဝ်းမၼ်းလႆႈႁႃႈပႃးၵူၺ်း။ ပိူၼ်ႈဢမ်ႇလႆႈသဵင်ႈဢလၢင်း ဢမ်ႇယၢပ်ႇပဵင်းႁဝ်း တဵၵ်းၼမ်ႉၼႂ်းမေႃႇ လႅၼ်ႈမႃးလူၵမ်းလဵဝ်ၵူၺ်းၵေႃႈ ယင်းလႆႈဢၵျူဝ်းပဵၼ် 10 ပႃး။ ဝၢႆးၼႆႉ ၵဝ်တေလူၼမ်ႉၵူၺ်းယဝ်ႉၼႆ ၵူဝ်ဝႃႈၼၼ်လႄႈ တေသပ်းလႅင်းပၼ်ႁႅင်းၸႂ်ပီႈၼွင်ႉၶဝ် ၸိူဝ်းၸၢၼ်ႈလူၶဝ်ႈသွမ်းၽၵ်းသွမ်းထႅင်ႈၵွၼ်ႇၶႃႈၼႃႈ။ မိူဝ်ႈၽုၵ်ႇၶဝ်ႈၽုၵ်ႇၽၵ်းၸိူဝ်းၼၼ်ႉ ပႃးၼမ်ႉယူႇတႄႉတႄႉ သင်ဝႃႈမၢၵ်ႇၶဝ်ႈမဵတ်ႉၼမ်ႉၼႆၶႃႈၼေႃႈ။ မိူဝ်ႈတူမ်ႈမိူဝ်ႈႁုင်မၼ်းၵေႃႈ ဢမ်ႇပႃးၼမ်ႉ ဢမ်ႇပဵၼ်လႆႈလႃးလႃး တိုၼ်းပႃးၼမ်ႉယူႇၵူႈမဵဝ်းလႄႈ ၶိုၼ်းဢဝ်ဢၵျူဝ်းၼမ်ႉၼၼ်ႉမႃးသႂ်ႇ လေႃးထႅင်ႈသေတႄႉ တေလႆႈပဵၼ် ဢၵျူဝ်းမၼ်းပဵၼ် 15 ပႃးၵွၼ်ႇၼႆၶႃႈၼေႃႈ။ ႁႂ်ႈမေႃဝူၼ်ႉ မေႃလွင်ႈၼႆႉသႂ်ႇၸႂ်သေ ႁႂ်ႈမီးပီႇတိႁူမ်ၸူမ်းၸွမ်း ဢၼ်ႁဝ်းၶႃႈလႆႈလူၸိူဝ်းၼၼ်ႉၼႆၶႃႈၼေႃႈ။ မၼ်းၵေႃႈယူႇတီႈဝႃႈ ႁဝ်းမေႃႁူမ်ၸူမ်းၵႃႈႁိုဝ်ၼႆၶႃႈ။ ပေႃးၶႃႈမေႃႁူမ်ၸူမ်းၼႆၵေႃႈ ၵုသူဝ်ႇဢၼ်ႁဝ်းၶႃႈလႆႈႁဵတ်းၼၼ်ႉ ၵုသူဝ်ႇမၼ်းတေယႂ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၼႆၶႃႈၼေႃႈ။